မႂ်ႇသုင်ပီႈၼွင်ႉၽူႈပၼ်ႁႅင်း တႆးလွႆလႅဝ်းတင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ဢမေႇရိၵၢၼ်ႇလႄႈ ယူးရူပ်ႉ ႁူမ်ႈၵၼ်ၶွမ်ႈသပိတ်ႈ ၸုမ်းလုၵ်ႉၽိုၼ်ႉၼႂ်းယူႇၶရဵၼ်း ဢၼ်ရတ်ႉသျႃးႁပ်ႉႁွင်းလွင်ႈလွတ်ႈလႅဝ်းၵွၼ်းၶေႃ။ မိူဝ်ႈဝၼ်းထီႉ 21 လိူၼ်ၾႅပ်ႇဝႃႇရီႇ ပီ 2022 ၸွမ်ၸိုင်ႈဢမေႇရိၵၢၼ်ႇ ၵျူဝ်းပၢႆႇတႅၼ်ႇ ဢွၵ်ႇၶေႃႈသင်ႇ ႁၢမ်ႈႁႂ်ႈၵူၼ်းၶိူဝ်းဢမေႇရိၵၢၼ်ႇၵူႈၵေႃႉ ႁဵတ်းၵၢၼ်ၵႃႉၶၢႆလႄႈ လူင်းတိုၼ်းလၢင်း ၼႂ်းၸႄႈတွၼ်ႈ တူဝ်ႇၼႅတ်ႉသျိတ်ႉလႄႈ လူႇႁၢၼ်ႇ ဢၼ်ယူႇၼႂ်းမိူင်းယူႇၶရဵၼ်းပွတ်းဝၼ်းဢွၵ်ႇ ဢၼ်ရတ်ႉသျႃးႁပ်ႉႁွင်းမၵ်းမၼ်ႈ လွင်ႈလွတ်ႈလႅဝ်းၵွၼ်းၶေႃၼႆယူႇ။ ပၢႆႇတႅၼ်ႇမီးၶေႃႈသင်ႇဢွၵ်ႇမႃး ဝၢႆးသေၸွမ်ၸိုင်ႈရတ်ႉသျႃး ဝလႃႇတီႇမီႇ ပူႇတိၼ်ႇ ပိုၼ်ၽၢဝ်ႇ သွင်ၸႄႈတွၼ်ႈၼႆႉ ရတ်ႉသျႃးႁပ်ႉႁွင်းဝႃႈ ပဵၼ်မိူင်းလွတ်ႈလႅဝ်းၵွၼ်းၶေႃၵႂႃႇလႄႈ ၽၢတ်ႇဢွၵ်ႇမိူင်းယူႇၶရဵၼ်းယဝ်ႉၼႆယူႇ။ လိူဝ်ၼၼ်ႉ ပူႇတိၼ်ႇမီးၶေႃႈသင်ႇႁႂ်ႈတပ်ႉၵႅတ်ႇၶႄရတ်ႉသျႃး ဢဝ်ဢဵၼ်ႁႅင်းသိုၵ်းၶဝ်ႈတူင်ႉၼိုင် ၼႂ်းသွင်ၸႄႈတွၼ်ႈၼႆႉလႄႈ ဢၢင်ႈဝႃႈတေၵုမ်းထိင်းလွင်ႈၵတ်းယဵၼ်ဝႃႈၼႆ။ လွၵ်းလၢႆးၶွမ်ႈသပိတ်ႈဢမေႇရိၵၢၼ်ႇၼၼ်ႉ ႁၢမ်ႈႁႂ်ႈၵူၼ်းၸၢဝ်းၶိူဝ်းဢမေႇရိၵၢၼ်ႇၵူႈၵေႃႉ ဢမ်ႇဝႃႈယူႇတီႈလႂ် ၼႂ်းလူၵ်ႈၽႃႉၼႆႉ ၶဝ်ႈၵႂႃႇလူင်းတိုၼ်းလၢင်း ၼႂ်းသွင်ၸႄႈတွၼ်ႈ ဢၼ်ၽၢတ်ႇဢွၵ်ႇယူႇၶရဵၼ်း ဢဝ်လွတ်ႈလႅဝ်းၵွၼ်းၶေႃၼႆႉလႄႈ ႁၢမ်ႈဢဝ်ၶူဝ်းၶွင်ႁိုဝ် ၶိူင်ႈၸႂ်ႉတိုဝ်း တီႈၼႂ်းသွင်ၸႄႈတွၼ်ႈၼႆႉ ဢမ်ႇဝႃႈတၢင်းသိုဝ်ႈႁိုဝ် တၢင်းလတ်းၵေႃႈယဝ်ႉဝႃႈၼႆ။ ၽၢႆႇၸၢတ်ႈၸိုင်ႈလုမ်ႈၽႃႉ UN ဝႃႈ ရတ်ႉသျႃးလႆႈပူၼ်ႉပႅၼ်ၶဝ်ႈတူင်ႉၼိုင် လႅၼ်လိၼ်လႄႈ ပိူင်တီႇမူဝ်ႇၶရေႇသီႇ ယူႇၶရဵၼ်း ဢၼ်ႁဵတ်းႁႂ်ႈမီးလွင်ႈတႅၵ်ႇယႅၵ်ႈၵၼ် ၼႂ်းယူႇၶရဵၼ်းၼၼ်ႉဝႃႈၼႆ။ ႁူမ်ႈတုမ်ယူးရူပ်ႉ EU လၢတ်ႈဝႃႈ လွင်ႈႁဵတ်းသၢင်ႈရတ်ႉသျႃး ပူၼ်ႉပႅၼ်ၼိူဝ်လိၵ်ႈႁူမ်ႈမၢႆလႄႈ ၽၢႆႇတၢင်း EU တေတုမ်ႉတွပ်ႇၸွမ်းၼင်ႇၶၵ်ႉတွၼ်ႈ ၵၢၼ်ၶွမ်ႈသပိတ်ႈ ဢၼ်ပဵၼ်ၽူႈၵဵဝ်ႇၶွင်ႈၸွမ်းလွင်ႈႁဵတ်းၽိတ်းမၢႆမီႈ ၼႂ်းၵႄႈမိူင်းတေႃႇမိူင်းပွၵ်ႈၼႆႉဝႃႈၼႆ။ ၸွမ်ၽွင်းလူင် ၼေႇထႃႇလႅၼ်ႇ ပိုတ်ႇလၢတ်ႈထႅင်ႈဝႃႈ EU ႁၼ်လီၽွမ်ႉၸႂ်ၵၼ်ယဝ်ႉ ဝႃႈတေၸႂ်ႉတိုဝ်းလွၵ်းလၢႆးၶွမ်ႈသပိတ်ႈ ဢၼ်ယိူင်းထိုင်ပဝ်ႉမၢႆၵမ်းသိုဝ်ႈ လူၺ်ႈတေပၼ်တၢမ်ႇတေႃႇ ၽူႈဢၼ်ႁပ်ႉၶၢမ်ႇၵၢၼ်ပိုၼ်ၽၢဝ်ႇႁပ်ႉႁွင်း မိူင်းဢၼ်ၽၢတ်ႇဢွၵ်ႇယူႇၶရဵၼ်းၼႆႉဝႃႈၼႆ။ ၸွမ်ၽွင်းလူင်မိူင်းဢင်းၵိတ်ႉၵေႃႈ လၢတ်ႈဝႃႈ ရတ်ႉသျႃးပူၼ်ႉပႅၼ်မၢႆမီႈ ၼႂ်းၵႄႈမိူင်းတေႃႇမိူင်း ဢၼ်ႁပ်ႉႁွင်းသွင်ၸႄႈတွၼ်ႈ လုၵ်ႉၽိုၼ်ႉယူႇၶရဵၼ်းၼၼ်ႉ ပိုၼ်ၽၢဝ်ႇလွတ်ႈလႅဝ်းၵွၼ်းၶေႃလႄႈ လႆႈႁွင်ႉႁဵတ်းပၢင်ၵုမ်ၶိုၵ်ႉၶၵ်ႉၵႂႃႇ မိူဝ်ႈၼႆႉ ဝၼ်းထီႉ 22 လိူၼ်ၾႅပ်ႇဝႃႇရီႇ ပီ 2022 ၼႆႉၼႆသေ လၢမ်းၶၢတ်ႈဝႃႈ တေပဵၼ်ပၢင်ဢုပ်ႇဢူဝ်းၵၼ် လွင်ႈၶွမ်ႈသပိတ်ႈတေႃႇရတ်ႉသျႃး ဢၼ်တေၸၢင်ႈၸႂ်ႉတိုဝ်းလႆႈၵမ်းလဵဝ်ၼၼ်ႉၼႆယဝ်ႉ။ ၽၢႆႇတၢင်းမိူင်းဢေႃးသတြေးလီးယႃးၵေႃႈ လၢတ်ႈထိုင်လွင်ႈဢၼ် ရတ်ႉသျႃးတႅပ်းတတ်းႁပ်ႉႁွင်းသွင်ၸႄႈတွၼ်ႈ ပဵၼ်လွင်ႈလွတ်ႈလႅဝ်းၵွၼ်းၶေႃလႄႈ တေသိုပ်ႇႁဵတ်းသၢင်ႈၵႂႃႇၸွမ်း မိူင်းဢူၺ်းလီသေ ၶွမ်ႈသပိတ်ႈတေႃႇရတ်ႉသျႃးယူႇဝႃႈၼႆ။ ၽၢႆႇတၢင်းၶႅၼ်ႇၼေႇတႃႇၵေႃႈ ဢွၵ်ႇမႃးလၢတ်ႈထိုင်မိူၼ်ၵၼ်လႄႈ တေၶွမ်ႈသပိတ်ႈတေႃႇရတ်ႉသျႃး ၼႂ်းၵၢၼ်ပၢႆးမၢၵ်ႈမီးၼၼ်ႉ မိူၼ်ၵၼ်တင်းမိူင်းဢူၺ်းလီၶဝ်ဝႃႈၼႆ။ ၽၢႆႇတၢင်းၵျႃႇပၢၼ်ႇၵေႃႈ လၢတ်ႈဝၼ်းမိူဝ်ႈၼႆႉ ဝၼ်းထီႉ 22 လိူၼ်ၾႅပ်ႇဝႃႇရီႇ ပီ 2022 ဝႃႈ ၵျႃႇပၢၼ်ႇၽွမ်ႉႁၢင်ႈႁႅၼ်း ၶွမ်ႈသပိတ်ႈတေႃႇရတ်ႉသျႃးၼၵ်းၼႃ လိူဝ်သေဢၼ်ပူၼ်ႉမႃးမိူဝ်ႈပီ 2014 ဝၢႆးသေ ၶရၢႆႇမီးယႃး ၽၢတ်ႇဢွၵ်ႇယူႇၶရဵၼ်းၼၼ်ႉလႄႈ တေတိူဝ်းလွင်ႈ ၶၵ်ႉတွၼ်ႈၵုမ်းၵမ်ၼႅၼ်ႈၼႃ ယေးငိုၼ်းရတ်ႉသျႃးၼၼ်ႉပႃးယူႇၼႆယဝ်ႉ။ ယိၼ်းၸူမ်းၶွပ်ႈၸႂ်ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။